မႂ်ႇသုင်ၶႃႈ တုင်းတၵ်ႉမႂ်ႇသုင် ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶွင်ၶဝ် တင်းမူတ်းတင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ တူၵ်းၺႃး ၼႂ်းဝၼ်းထီႉ 7 လိူၼ်ထီႉ 10 ပီ 2025 မိူဝ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်း သိုၵ်းမၢၼ်ႈလမ်းတိုၵ်း TNLA ဢဝ်မၢၵ်ႇပွႆႇသႂ်ႇ သိုၵ်းမၢၼ်ႈၸႂ်ႉႁိူဝ်းမိၼ် ပွႆႇမၢၵ်ႇသႂ်ႇ တီႈဝဵင်းသီႇပေႃႉ ၵူၼ်းမိူင်းမၢတ်ႇၸဵပ်းသီႇၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 6 တႄႇယၢမ်းၵၢင်ၼႂ် 7 မူင်းၶိုင်ႈ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ် ပွႆႇမၢၵ်ႇသႂ်ႇ ၼႂ်းဝဵင်းၼမ်ႉတူႈ လႄႈ ဝဵင်းသီႇပေႃႉ ၼႃႈတီႈသိုၵ်းတဢၢင်း ၵုမ်းၵမ်ၸူဝ်ႈၶၢဝ်း ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင် ၸိုင်ႈတႆးပွတ်းႁွင်ႇ။ ၶၢဝ်းယၢမ်းၵၢင်ၼႂ်ၸဝ်ႉ ၼႂ်းဝၼ်းဢွၵ်ႇဝႃႇ တႄႇမွၵ်ႈ 7 မူင်းၶိုင်ႈ ႁိူဝ်းမိၼ်တိုၵ်း ၶွင်ႇသီႇသိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ၼႂ်းဝဵင်းၼမ်ႉတူႈ ဢွၼ်တၢင်းသေ ယၢၼ်ၵၼ်မွၵ်ႈ 3 မိၼိတ်ႉၵူၺ်း ႁိူဝ်းမိၼ်သိုၵ်းမၢၼ်ႈ သိုပ်ႇၵႂႃႇပွႆႇမၢၵ်ႇသႂ်ႇထႅင်ႈ ၼႂ်းဝဵင်းသီႇပေႃႉ တိူဝ်ႉၺႃးႁိူၼ်းယေး လူႉၵွႆတင်းၼမ် လုၵ်ႈဢွၼ်ႇလႄႈ ၵူၼ်းလူင် မၢတ်ႇၸဵပ်းသီႇၵေႃႉ ဝႃႈၼႆ။ မၢၵ်ႇႁိူဝ်းမိၼ်တိုၵ်း ၶွင်ႇသီႇသိုၵ်းမၢၼ်ႈ ၵႂႃႇတူၵ်းသႂ်ႇ ၼႂ်းပွၵ်ႉသွင် ပၢင်ႁႆး ဝဵင်းၼမ်ႉတူႈ ႁိူၼ်းယေးၵူၼ်းမိူင်း လူႉၵွႆၵႂႃႇၸမ် 20 လုၵ်ႈ။ လူတ်ႉၵႃး ၸိူဝ်းၵိုတ်းယူႇၸွမ်းႁိမ်းဝၢင်းလုမ်း ႁွင်ႈၵၢၼ်ၾၢႆႇၽွင်းငမ်းၵေႃႈ လူႉၵွႆၵႂႃႇ။ ၼၢင်းယိင်းၵေႃႉၼိုင်ႈ မၢတ်ႇၸဵပ်းၸွမ်းၼႆ ၵူၼ်းမိူင်းၼမ်ႉတူႈ လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆ။ မိူဝ်ႈၼႆႉပဵၼ်ဝၼ်းလိူၼ်မူၼ်း ဝၼ်းဢွၵ်ႇဝႃႇၵေႃႈ တိုၵ်ႉဢဝ်မၢၵ်ႇပွႆႇယူႇ မၢၵ်ႇၵႂႃႇတူၵ်းသႂ်ႇ ၼႂ်းၵႄႈသဵၼ်ႈတၢင်းၾၢႆႇၼိူဝ် ႁူင်းတူၺ်းၼင် ၼႂ်းပွၵ်ႉပၢင်ႁႆးၼၼ်ႉ ပိူၼ်ႈၵႂႃႇလူႇၵႂႃႇတၢၼ်းၵၼ် တီႈဝတ်ႉတီႈဝႃးၼမ်ၼႃႇ။ မိူဝ်ႈၼႆႉ ၸွမ်းႁိူၼ်းဢမ်ႇပေႃးမီးၵူၼ်းယူႇ ၵတ်ႉၵႃႈၵွၼ်ႇၶႃႈဢေႃႈ။ ႁဝ်းၵေႃႈလႆႈသတိႁႄယူႇဝႆႉ ၵမ်ႈၼမ်တႄႉ ငိူင်ႉဢွၵ်ႇဝဵင်းၼမ်ႉတူႈၵႂႃႇ ၸဵမ်မိူဝ်ႈၶဝ်မႃးပွႆႇမၢၵ်ႇပွၵ်ႈဢွၼ်တၢင်းၼၼ်ႉၼႃႇ ဝႃႈၼႆယဝ်ႉ။ ၼႂ်းၶၢဝ်းယၢမ်းလဵဝ်ၵၼ်ၼင်ႇၵဝ်ႇ သိုၵ်းမၢၼ်ႈသိုပ်ႇၸႂ်ႉႁိူဝ်းမိၼ်တိုၵ်း ၵႂႃႇပွႆႇမၢၵ်ႇသႂ်ႇတီႈၼႂ်းဝဵင်းသီႇပေႃႉ မၢၵ်ႇၵႂႃႇတူၵ်းတႅၵ်ႇသႂ်ႇႁိမ်းႁွင်ႈၵၢၼ်လုမ်းၾၢႆႇၵၢၼ်ဢုပ်ႉပိူင်ႇ လႄႈ လုမ်းၾၢႆႇၵၢၼ်ၵပ်းသၢၼ်သေ လုၵ်ႈဢွၼ်ႇလႄႈ ၵူၼ်းၼုမ်ႇဢိၵ်ႇၵူၼ်းၶဝ်ႈ တိူဝ်ႉမၢတ်ႇၵႂႃႇၸွမ်းၼႆ ၾၢႆႇသိုၵ်းတဢၢင်း TNLA ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ၵူၼ်းၸိူဝ်းတိူဝ်ႉမၢတ်ႇ ၸၢၵ်ႇမၢၵ်ႇႁိူဝ်းမိၼ်သိုၵ်းမၢၼ်ႈ ၼႂ်းဝၼ်းဢွၵ်ႇဝႃႇၼႆႉ ပဵၼ်လုၵ်ႈဢွၼ်ႇသႅၼ်း ဢႃႇယု 1 ၶူပ်ႇ ၸိုဝ်ႈႁွင်ႉ မွင်ႇၶၢၼ်ႉ ၺႃးထုၼ်း ၵေႃႉၼိုင်ႈလႄႈ ၵူၼ်းၼုမ်ႇသႅၼ်း ဢႃႇယု 23 ပီ ထိုင် 26 ပီ သွင်ၵေႃႉ။ လိူဝ်ၼၼ်ႉ ႁိူၼ်းယေးၵူၼ်းမိူင်း လူႉၵွႆၵႂႃႇ မွၵ်ႈ 10 လင်ၼႆယဝ်ႉ။ သိုၵ်းမၢၼ်ႈၸႂ်ႉႁႅင်းသိုၵ်း ႁႅင်းၶိူင်ႈၵွင်ႈၵၢင်ႇ ၶိူင်ႈတရူၼ်း လႄႈ ႁိူဝ်းမိၼ်တိုၵ်းၸိူဝ်းၼႆႉ လေႃႇတိုၵ်းသႂ်ႇသိုၵ်းတဢၢင်း TNLA ၸိူဝ်းၵုမ်းၵမ်ၸႄႈဝဵင်းၵျွၵ်ႉမႄးဝႆႉၼၼ်ႉ ႁၢဝ်ႈႁႅင်းသေ သိုၵ်းမၢၼ်ႈၶဝ်ႈယိုတ်းဢဝ်တီႈယူႇၶိုၼ်း ၼႂ်းဝဵင်းၵျွၵ်ႉမႄးလႆႈၶိုၼ်း။ ဝၢႆးလင်ၼၼ်ႉဢမ်ႇႁိုင် ၼႂ်းၶၢဝ်းတၢင်း 1 ဝူင်ႈၵူၺ်း သိုၵ်းမၢၼ်ႈသိုပ်ႇၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းဝဵင်းသီႇပေႃႉ ၼမ်ႉသၼ်ႇ ၼမ်ႉတူႈ ၸိူဝ်းပဵၼ်ၼႃႈတီႈသိုၵ်းတဢၢင်းတိုၵ်းၵုမ်းၵမ်ဝႆႉၼၼ်ႉ ႁၢဝ်ႈႁႅင်းထႅင်ႈဝႃႈၼႆ။ လႆႈႁူႉဝႃႈ ၼႂ်းၶၢဝ်းတၢင်းလၢႆဝၼ်းပူၼ်ႉမႃးၼႆႉ သိုၵ်းမၢၼ်ႈသိုပ်ႇၸတ်းႁႅင်းသိုၵ်း ၶဝ်ႈၵႂႃႇတၢင်းဝဵင်းသီႇပေႃႉလႄႈ ၵူၼ်းမိူင်းၸိူဝ်းယူႇသဝ်းၸွမ်းသဵၼ်ႈတၢင်း ၵႄႈၵၢင်ဝဵင်းၵျွၵ်ႉမႄး တင်းသီႇပေႃႉၼၼ်ႉ လႆႈငိူင်ႉပၢႆႈဢွၵ်ႇဝၢၼ်ႈ ၵႂႃႇယူႇသဝ်းဝႆႉၸွမ်းဝဵင်း ၸိူဝ်းတေၸၢင်ႈလွတ်ႈၽေးပၢင်တိုၵ်းဝႆႉဝႃႈၼႆ။ ၾၢႆႇၼိုင်ႈၵေႃႈ သင်ဢမ်ႇမီးၵူၼ်းယူႇပႂ်ႉႁိူၼ်းၸိုင် ၽူႈလၵ်ႉၸၵ်းၶုတ်ႈၼမ်လိူင်ႇႁႅင်းလႄႈ ၼိုင်ႈႁိူၼ်းလႂ် ဢေႇသုတ်း ၼိုင်ႈၵေႃႉ လႆႈၵိုတ်းယူႇပႂ်ႉတီႈႁိူၼ်းယူႇၼႆယဝ်ႉ။ တႄႇလိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 1 မႃး ၶၢဝ်းတၢင်း 4 ဝၼ်းၵူၺ်း သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းဝဵင်းသီႇပေႃႉ ဢမ်ႇယွမ်းႁႃႈပွၵ်ႈ။ ပူၼ်ႉမႃးဝၼ်းထီႉ 4 ၼၼ်ႉၵေႃႈ မၢၵ်ႇႁိူဝ်းမိၼ်တိုၵ်း ၵႂႃႇတူၵ်းသႂ်ႇၼႂ်းဝဵင်းၼမ်ႉသၼ်ႇ လုၵ်ႈဢွၼ်ႇလူႉတၢႆၵႂႃႇသွင်ၵေႃႉ ၵူၼ်းမိူင်းမၢတ်ႇၸဵပ်းၵဝ်ႈၵေႃႉၼႆယဝ်ႉ။ ၽွင်းၶၢဝ်းဢွၵ်ႇဝႃႇၼႆႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇလူင်သႂ်ႇၼႂ်းဝဵင်းသီႇပေႃႉ ယႂ်ႇမႃး တီႈၼႂ်းဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းပလွင် TNLA ၵုမ်းၵမ်ဝႆႉၼၼ်ႉ ၽွင်းၶၢဝ်းၼႃႈဢွၵ်ႇဝႃႇၼႆႉ လႆႈထုၵ်ႇႁိူဝ်းမိၼ်ၶဝ်ႈမႃးပွႆႇမၢၵ်ႇသႂ်ႇၼႂ်းဝဵင်းလႄႈ ၸွမ်းႁိမ်းဝဵင်းမႃး ယႂ်ႇမႃး 3 ဝၼ်းထပ်းၵၼ်ယဝ်ႉသေ မိူဝ်ႈၼႆႉ မီးၵူၼ်းမၢတ်ႇၸဵပ်းသၢမ်ၵေႃႉၼၼ်ႉ ပႃးလုၵ်ႈဢွၼ်ႇၼိုင်ႈၵေႃႉဝႃႈၼႆ။ ၵဵဝ်ႇလွင်ႈၼႆႉ ၵူၼ်းပိုၼ်ႉတီႈလၢတ်ႈၼႄဝႃႈ ဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ 2025 မိူဝ်ႈၼႆႉ တီႈဝဵင်းသီႇပေႃႉၼႆႉၵေႃႈ တွၼ်ႈယၢမ်းၵၢင်ၼႂ် 7 မူင်း 40 မိၼိတ်ႉ 7 မူင်း 42 မိၼိတ်ႉ ၺႃးႁိူဝ်းမိၼ် ၸႅတ်ႉၾၢႆႇတႃႇ သိုၵ်းမၢၼ်ႈလမ်းၼိုင်ႈ ၶဝ်ႈမႃးပွႆႇမၢၵ်ႇလူင်ထႅင်ႈ ၼႆဢေႃႈ။ ပဵၼ်မၢၵ်ႇသႅၼ်း 250 ပွင်ႇ ငိၼ်းဝႃႈတႄႉ မႃးပွႆႇသႂ်ႇၸိူဝ်းႁွင်ႈၵၢၼ်လုမ်းၾၢႆႇၵၢၼ်ၵပ်းသၢၼ် တီႈယူႇတၼ်းသဝ်း ၵူၼ်းႁဵတ်းၵၢၼ်ဝုၼ်ႇထၢၼ်းၶဝ်ၸိူဝ်းၼႆႉၼႆၶႃႈဝႃႈ ဝႃႈၼႆ။ မီးၵူၼ်းမၢတ်ႇၸဵပ်းသၢမ်ၵေႃႉ ၵူၼ်းလူႉတၢႆၼၼ်ႉတႄႉၵေႃႈ ဢမ်ႇလႆႈငိၼ်းၶႃႈ။ ၵွပ်ႈဝႃႈ ၵမ်ႈပႃႈၼမ်တႄႉ ပိူၼ်ႈၶၢႆႉဢွၵ်ႇပၢႆႈၵၼ်ဝႆႉၼမ်ယဝ်ႉ လၢတ်ႈၼႄၼင်ႇၼႆ။ ယွၼ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈ ဢူးတေႃးၼႃႉလႄႈ ဢူးပတူး ႁူမ်ႈပႃးတင်းလုၵ်ႈဢွၼ်ႇၵေႃႉၼိုင်ႈ လႆႈမၢတ်ႇၸဵပ်းၵႂႃႇသေ တီႈယူႇတၼ်းသဝ်း ၼႂ်းလုမ်းၾၢႆႇလႅင်းၵပ်းသၢၼ်ၼၼ်ႉၵေႃႈ လႆႈလူႉၵွႆသေဢမ်ႇၵႃး တိူဝ်ႉပႃးႁိူၼ်းၵူၼ်းမိူင်းလင်ၼိုင်ႈၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းယၢမ်းၵၢင်ၼႂ် 7 မူင်းၶိုင်ႈၼၼ်ႉၵေႃႈ ႁိူဝ်းမိၼ်သိုၵ်းမၢၼ်ႈၶဝ် ပွႆႇမၢၵ်ႇလူင်လူင်းသႂ်ႇ တီႈၼႂ်းပွၵ်ႉ 2 ဝဵင်းၼမ်ႉတူႈသေ ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇတင်းမူတ်း ဢမ်ႇယွမ်း 15 လင်ၼႆယဝ်ႉ။ ဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ 2025 မိူဝ်ႈဝႃးၼႆႉၵေႃႈ တီႈၼႂ်းၸႄႈဝဵင်းသီႇပေႃႉၼၼ်ႉ တႄႇယၢမ်းဝၢႆးဝၼ်း တေႃႇထိုင်ႁူဝ်ၶမ်ႈၼၼ်ႉ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်းၵႂႃႇ မိၼ်ပၼ်ႇပွႆႇမၢၵ်ႇလူင်းသႂ်ႇ ဝၢၼ်ႈႁွင်ႁႅင်ႈ ဝၢၼ်ႈပူးၶႃး ဝၢၼ်ႈလွႆၶေႃ ဢၼ်မီးၼိူဝ်သဵၼ်ႈတၢင်းၵႃး ၼႂ်းၵႄႈၵၢင်ၵျွၵ်ႉမႄး သီႇပေႃႉၼၼ်ႉသေ မိူဝ်ႈယၢမ်းႁူဝ်ၶမ်ႈၼၼ်ႉ ႁဵတ်းႁႂ်ႈမီးၵူၼ်းတၢႆ လူႉတၢႆသွင်ၵေႃႉ လႆႈႁူႉၼင်ႇၼႆ။ ဢေႃႈၶႃႈ TV တႆးဢွၼ်ႇလၢႆးၵေႃႈ တႅမ်ႈဝႆႉ ဝၼ်းသိၼ်ဢွၵ်ႇဝႃႇ သိုၵ်းမၢၼ်ႈပွႆႇမၢၵ်ႇသႂ်ႇၼမ်ႉတူႈလႄႈသီႇပေႃႉ ႁိူၼ်းယေး လူတ်ႉၵႃး လူႉၵွႆၼမ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ဝၼ်းထီႉ 6 လိူၼ်ထီႉ 10 ပီ 2025 မိူဝ်ႈၼႆႉပဵၼ်ဝၼ်းလိူၼ် 11 မူၼ်း ပဵၼ်ဝၼ်းသိၼ်ဢွၵ်ႇဝႃႇ ၽွင်းပိူၼ်ႈတိုၵ်ႉၶိုၼ်ႈၵျွင်းလွင်းမွၵ်ႇ ႁဵတ်းတၢင်းလီၵုသူဝ်ႇၵၼ်ၼၼ်ႉ တပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇဝဵင်းၼမ်ႉတူႈလႄႈဝဵင်းသီႇပေႃႉ သေ တွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇ တီႈဢၼ်သိုၵ်းလွႆ TNLA ၵုမ်းၵမ်ဝႆႉၼၼ်ႉ ဝႃႈၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈၼႆႉ ယၢမ်းၵၢင်ၼႂ် မွၵ်ႈ 7 မူင်းၶိုင်ႈ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇဝဵင်းၼမ်ႉတူႈ မၢၵ်ႇတူၵ်းတႅၵ်ႇၼႂ်းပွၵ်ႉပၢင်ႁႆး ပွၵ်ႉမၢႆ 2 လႄႈ ႁိူၼ်းယေး ဢၼ်ပဵၼ်ထႅဝ်ၼၼ်ႉ လူႉၵွႆၵႂႃႇသၢမ်လင်၊ ႁိူၼ်းဢၼ်မီးတေႃႇၼႃႈသဵၼ်ႈတၢင်းလူင် လူႉၵွႆသွင်လင်၊ ၵႃးဢွၼ်ႇသွင်လမ်း လႄႈ ၵႃးလူင်လူတ်ႉတူႈ တၢင်ႇၵူၼ်းဢွၵ်ႇတၢင်း လႆႈလူႉၵွႆၵႂႃႇၼိုင်ႈလမ်း၊ ၵူၼ်းတိူဝ်ႉမၢတ်ႇၸဵပ်းတႄႉ ဢမ်ႇမီးၼႆယဝ်ႉ။ တပ်ႉသိုၵ်းမၢၼ်ႈၼၼ်ႉ ဝၢႆးသေပွႆႇမၢၵ်ႇသႂ်ႇဝဵင်းၼမ်ႉတူႈယဝ်ႉ ဢမ်ႇႁိုင်သင် ထႅင်ႈမွၵ်ႈ 4 မိၼိတ်ႉၵူၺ်း မွၵ်ႈ 7 မူင်းပၢႆ 40 မိၼိတ်ႉၼၼ်ႉ ၶိုၼ်းသိုပ်ႇပွႆႇမၢၵ်ႇသႂ်ႇဝဵင်းသီႇပေႃႉထႅင်ႈၼႆယဝ်ႉ။ ၽၢႆႇပွင်ၶၢဝ်ႇ တပ်ႉသိုၵ်းလွႆ PSLF TNLA ၵေႃႈတႅမ်ႈမွၵ်ႇၵႂႃႇဝႃႈ ဝၼ်းထီႉ 6 လိူၼ်ထီႉ 10 ပီ 2025 မိူဝ်ႈၼႆႉ ယၢမ်းၵၢင်ၼႂ် 7 မူင်းပၢႆ 42 မိၼိတ်ႉ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇဝဵင်းသီႇပေႃႉ မၢၵ်ႇဢၼ်မီးၼမ်ႉၼၵ်းမွၵ်ႈ 125 ပွင်ႇ ၼိုင်ႈလုၵ်ႈလႄႈ တူၵ်းတႅၵ်ႇၼႂ်းဝၢင်းလုမ်းၵပ်းသၢၼ်မၢႆ ၶရူဝ်ႇဝဵၵ်ႉ ဝဵင်းသီႇပေႃႉ လုၵ်ႈဢွၼ်ႇၸၢႆး ဢႃႇယု 1 ၶူပ်ႇၵေႃႉၼိုင်ႈလႄႈ ၵူၼ်းၸၢႆးသွင်ၵေႃႉ ဢႃႇယု 23 လႄႈ 26 ပီ လႆႈတိူဝ်ႉမၢတ်ႇၸဵပ်း ဢွၵ်ႇလုမ်းမၢႆ ၶရူဝ်ႇဝဵၵ်ႉလႄႈ တၢင်းႁိူၼ်းၵူၼ်းမိူင်းၼိုင်ႈလင် လႆႈလူႉၵွႆၵႂႃႇ ဝႃႈၼႆ။ တီႈဝဵင်းၼမ်ႉတူႈ ပွၵ်ႉၵၢတ်ႇ မၢႆ 2 ၵေႃႈ ၺႃးပွႆႇမၢၵ်ႇလႄႈ ႁိူၼ်းယေးလူႉၵွႆႁူၵ်းလင်ၼႆယဝ်ႉ။ မိူဝ်ႈဝၼ်းထီႉ 4 လိူၼ်ထီႉ 10 ပီ 2025 ၼၼ်ႉၵေႃႈ ၾၢႆႇတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇ ဝၢၼ်ႈမၢၼ်ႈႁႆး ဝၢၼ်ႈဢူဝ်ႇမူႉ ပွၵ်ႉၸၢတ်ႈၸု ဝၢၼ်ႈၼမ်ႉသိမ်ႇ ၸႄႈဝဵင်းသီႇပေႃႉလႄႈ ၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းသၢမ်ၵေႃႉ ဝတ်ႉၵျွင်း ႁူင်းႁဵၼ်းလႄႈ ႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇ 13 လင်ၼႆယဝ်ႉ။ တပ်ႉၶွင်ႇသီႇသိုၵ်းမၢၼ်ႈၼၼ်ႉ တိုၵ်ႉၶတ်းၸႂ်တိုၵ်းသိမ်းဢဝ်ၶိုၼ်း ဝၢၼ်ႈဝဵင်းၸိူဝ်းဢၼ်တပ်ႉသိုၵ်းလွႆ တိုၵ်းသိမ်းၵုမ်းၵမ်ဝႆႉ မိူဝ်ႈၽႅၼ်တိုၵ်း 1027 ၼၼ်ႉသေ ၵႆႉဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇလႄႈ ၾၢႆႇၸွႆႈထႅမ်ၵူၼ်းထူပ်းၽေးၶဝ် ပၼ်ၾၢင်ႉသတိ ထိုင်ၵူၼ်းမိူင်းဝႆႉဝႃႈ ႁႂ်ႈငိူင်ႉဝႄႈတီႈၵူၼ်းသိုၵ်းလွႆလႄႈ ၸုမ်းလုၵ်ႉၽိုၼ်ႉၶဝ်ယူႇသဝ်း ၸိူဝ်းယူႇၼႂ်းဝၢၼ်ႈဝဵင်း ဢၼ်သိုၵ်းလွႆၵုမ်းၵမ် မိူၼ်ၼင်ႇ သီႇပေႃႉ၊ ၵျွၵ်ႉမႄး၊ မိူင်းငေႃႉ၊ ၼမ်ႉတူႈ၊ ၼမ်ႉသၼ်ႇ၊ မၢၼ်ႈတူင်ႈ၊ ၵူတ်ႉၶၢႆ၊ မိူင်းၵုတ်ႈ၊ သိမ်ႇ ၸိူဝ်းၼႆႉၵေႃႈ ႁႂ်ႈၾၢင်ႉသတိ ၽေးပၢင်တိုၵ်းၵၼ်ၼႆယဝ်ႉ။ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶဝ် ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။